မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၽွၼ်းႁၢႆႉလူင် ၼမ်ႉမုၼ်းၸိူဝ်း Happy Water ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၶႃႈၼေႃႈ ႁဝ်းၶႃႈၼႆႉၵေႃႈ လႆႈႁၼ်မႅၼ်ႈၶၢဝ်ႇငၢဝ်း ဢၼ်မီးသၢဝ်တႆးဢွၼ်ႇၶႃႈၼႃႇ လူႉသဵင်ႈသၢႆၸႂ်ၵႂႃႇ ဝၢႆးလင်သေ ၵိၼ်ၼမ်ႉမုၼ်းၸိူဝ်းတီႈ KTV ၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ၼၼ်ႉ သၢဝ်ဢွၼ်ႇ ဢႃႇယုလႆႈ 16 ပီၶႃႈၼႃႇ ၸိုဝ်ႈႁွင်ႉဝႃႈ ၼွင်ႉႁဵဝ်းငိုၼ်း ဢမ်ႇၼၼ်ၵေႃႈ ၼွင်ႉလႃႉမိၼ်ႉၶႃႈ ၵႂႃႇဢႅဝ်ႇလႄႇၸွမ်းဢူၺ်းၵေႃႉ တီႈသႅင်ႇမုၼ်းၸိူဝ်း KTV ဢၼ်မီးဝႆႉယူႇတီႈ ဝၢၼ်ႈလွႆၼွႆႉ ၸႄႈဝဵင်းမိူင်းပၼ်ႇသေ ၵမ်းၼၼ်ႉသမ်ႉ ၺႃးပေႃႈလဵင်ႉလၢဝ်းပၢၼ်းၶဝ်ၶႃႈၼေႃႈ ႁႂ်ႈၵိၼ်ၼမ်ႉမုၼ်းၸိူဝ်း Happy Water မိူၼ်ၸိူင်ႉၼင်ႇဝႃႈ ၵိၼ်ၼမ်ၵႃႈႁိုဝ်ၵေႃႈ လႆႈငိုၼ်းၼမ်ၵႃႈၼၼ်ႉ ႁဵတ်းၸိူင်ႉၼႆႁေ မၼ်းၼၢင်းၼႆႉၵေႃႈ ၵိၼ်ၼမ်ၼႃႇႁေၵေႃႈ ဢဝ်သွၵ်ႉလိုမ်းတူဝ် လိုၼ်းသုတ်းၵေႃႈ လူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႈလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းၼုမ်ႇဢၼ်ဢွၼ်ၵၼ်ၵႂႃႇလႄႇၵႂႃႇဢႅဝ်ႇ ယဝ်ႉၵေႃႈ ၶဝ်ႈၵႂႃႇၼႂ်းဝူင်းၵၢၼ် ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း ဝႃႈသင်ဝႃႈၸိူင်ႉၼႆၵေႃႈ တိုၼ်းၼမ်မႃးပဵၼ်လွင်ႈတီႈ ဢၼ်လီမႆႈၸႂ်တႄႉတႄႉၼႃႇၼေႃႈ။ ၾၢႆႇၼိုင်ႈၵေႃႈ ယွၼ်ႉပိူဝ်ႈဝႃႈ ႁႃငိုၼ်းငၢႆႈ မိူဝ်ႈလဵဝ် ႁမ်ႉႁႃၵိၼ်လဵင်ႉတွင်ႉယၢပ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈပေႃႈမႄႈၽႂ်မၼ်းၼၼ်ႉ တိူဝ်းသႂ်ႇၸႂ်လုမ်းလႃးတူၺ်းထိုင် လုၵ်ႈလၢင်းလုၵ်ႈလၢၼ်တူဝ်ၸဝ်ႈၵဝ်ႇ ႁဵတ်းၼႆၶႃႈ။ ပေႃႈမႄႈမၢင်ၵေႃႉၵေႃႈဝႃႈ ဢူဝ်း လုၵ်ႈလၢင်းၽႂ်ၽႂ်ၵေႃႈႁၵ်ႉ ၵေႃႈႁႄႉႁၢမ်ႈ ဢမ်ႇၶႂ်ႈပၼ်ၵႂႃႇ ၵူၺ်းၵႃႈဝႃႈ မၢင်ၵေႃႉၼႆႉဝႃႈ ဢမ်ႇလႆႈလူးလႄႈ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈၼႆႉၵေႃႈ လႆႈၵႂႃႇႁႃတူၺ်းၶေႃႈမုၼ်းၶႃႈၼႃႇဝႃႈ ၼမ်ႉမုၼ်းၸိူဝ်း Happy Water ဢၼ်ဝႃႈၼၼ်ႉ မၼ်းႁမ်ႉပဵၼ်ဢီႈသင်ၼေႃႈၼႆ မၼ်းလီၵူဝ်ၵႃႈႁိုဝ် မၼ်းၸၢင်ႈတိူဝ်ႉၶိုၵ်ႉၸိူင်ႉႁိုဝ်ၼႆ ႁဝ်းၶႃႈပီႈၼွင်ႉမႃးထွမ်ႇလဵပ်ႈႁဵၼ်းတူၺ်းၶႃႈၼေႃႈ။ ၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၵဵဝ်ႇလူၺ်ႈလွင်ႈဝႃႈ ၼမ်ႉမုၼ်းၸိူဝ်း Happy Water ၼႆၼၼ်ႉၵေႃႈ ႁဝ်းၶႃႈတေၵႆႉၵႆႉလႆႈငိၼ်းမႃးၶႃႈ။ ပႃးၸဵမ်ၼိူဝ်သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇ လႄႈၸိူဝ်းၼႆႉၵေႃႈ မီးလွင်ႈမႃးပိုၼ်ၽႄႈ ဝႃႈသင်ဝႃႈၸိူဝ်းၼႆႉ ပေႃးယဝ်ႉၵေႃႈ လၢတ်ႈၼႄပႃးၽွၼ်းလီမၼ်းဝႃႈ ၸွႆႈႁဵတ်းႁႂ်ႈလႆႈလိုဝ်ႈႁိူဝ်ႉလိုဝ်ႈၸႂ် မိူၼ်ၸိူင်ႉဝႃႈ ၵိၼ်ၵႂႃႇယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ႁၢႆႁိူဝ်ႉႁၢႆမွႆႈၼေႃႈ ၸွႆႈၵႄႈပၼ် လွင်ႈသုၵ်ႉယုင်ႈၶမ်ၸႂ် လွင်ႈဝူၼ်ႉၼမ် ႁဵတ်းႁႂ်ႈၼွၼ်းလပ်းၽၼ်လီ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်တႄႉမၼ်းယဝ်ႉၶႃႈၼႃႇ ၼမ်ႉမုၼ်းၸိူဝ်း Happy Water ဢၼ်ဝႃႈၼႆႉၶႃႈ မၼ်းဢမ်ႇၸႂ်ႈၼမ်ႉယူဝ်းယူဝ်း ဢမ်ႇၼၼ်ၵေႃႈ ၼမ်ႉသူမ်ႈၼမ်ႉဝၢၼ် ဢၼ်ပၼ်တၢင်းသိူဝ်းၸႂ်ၵူၼ်းႁဝ်းၶႃႈၼႃႇ။ ၵူၺ်းၵႃႈဝႃႈ မၼ်းပဵၼ်သၢၼ်ၶႄႇမီႇၵႄႇၶႃႈ တီႈဢၼ်မီးသၢၼ် GHB ယႃႈၶေး ယႃႈမႃႉ ယႃႈဢီး ထႃႇမႃႇတွၼ်ႇ ယႃႈဢၢႆႉ ယႃႈ ယၢင်ႇၵေႃႈ ယႃႈၾိၼ်ႇၽိူၵ်ႇၶႃႈၼေႃႈ ၵႃႇၾႄႇဢိၼ်း လႄႈတင်းသၢၼ် တႆႇဢႃႇဝီႇၽိမ်ႇ ၸိူဝ်းၼႆႉၶႃႈဢေႃႈ။ မၼ်းပဵၼ်ၽွင်ၼေႃႈ ၵမ်းၼႆႉၶဝ်ၵေႃႈ တေမီးမိူၼ်ၸိူင်ႉဝႃႈ ဢဝ်မႃးလေႃးၼမ်ႉ ဝႃႈႁၢင်ႈဝႃႈ ႁဵတ်းႁႂ်ႈၵိၼ် ဢမ်ႇၼၼ်ၵေႃႈ ၵိၼ်ၽွင်မၼ်း လႄႈၸိူဝ်းၼႆႉ ႁဵတ်းၼႆၶႃႈ။ ယိူင်းဢၢၼ်းတီႈဢၼ်ပိူၼ်ႈဢဝ်ယႃႈၸိူဝ်းၼႆႉ မႃးၸႂ်ႉမႃးတိုဝ်းၼၼ်ႉတႄႉၵေႃႈ ပိူဝ်ႈတႃႇတေမွမ်းယႃ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢဝ်ပၼ်သၢဝ်သၢဝ်ၶဝ်ၵိၼ်ၼၼ်ႉၼႃႇ။ ပေႃးဝႃႈၵိၼ်ယဝ်ႉၵေႃႈ မဝ်းမိင်းဢမ်ႇႁူႉတူဝ်ယဝ်ႉ ပိူၼ်ႈၵေႃႈဢဝ်ၵႂႃႇၵၼ်ႉၸၼ်လူလၢႆ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မၼ်းႁမ်ႉလီၵူဝ်လီၵၢၵ်ႇၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ပေႃးဝႃႈလႆႈၵိၼ်ၵႂႃႇ ၼမ်ႉမုၼ်းၸိူဝ်း Happy Water ဝႃႈသင်ဝႃႈၸိူဝ်းၼႆႉယဝ်ႉ မၼ်းတေႁဵတ်းႁႂ်ႈဢွၵ်းဢေႃႁဝ်းၼႆႉ ဢွၵ်းဢေႃသုၼ်ႇၵၢင်ႁဝ်းၼႆႉ ထုၵ်ႇၺႃး ဢၼ်တဵၵ်းဝႆႉ ႁဵတ်းၸိူင်ႉၼႆႁေ ႁဵတ်းႁႂ်ႈ မိူင်ငဝ် ႁဵတ်းၼႆၼေႃႈ ဢမ်ႇႁူႉတူဝ် ယဝ်ႉၵေႃႈ ၵုမ်းထိင်းတူဝ်ၸဝ်ႈၵဝ်ႇ ဢမ်ႇလႆႈ ႁဵတ်းၼႆၶႃႈ။ ပေႃးဝႃႈပဵၼ်ႁဵတ်းၼႆယဝ်ႉၼႆ ဢမ်ႇၸႂ်ႈၶႃႈ ပိူၼ်ႈႁဵတ်းႁၢႆႉ ပိူၼ်ႈႁႅင်ႈတီႈၵေႃႈ မၼ်းဢမ်ႇၸၢင်ႈႁိုဝ်တွပ်ႇထဵင်ၶိုၼ်းဢေႃႈ။ ၵွပ်ႈပိူဝ်ႈဝႃႈ ၵုမ်းထိင်းတူဝ်ၸဝ်ႈၵဝ်ႇဢမ်ႇလႆႈ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ် ၵူၼ်းတီႈဢၼ်ၵိၼ်ဢၼ်ၼႆႉၵႂႃႇယဝ်ႉၼႆႉၼႆ မီးတိုဝ်ႉတၢင်းတီႈထုၵ်ႇၺႃးပိူၼ်ႈ ၵၼ်ႉၸၼ်လူလၢႆၼေႃႈ ယဝ်ႉၵေႃႈ ဢဝ်ၶူဝ်းၶွင်ငိုၼ်းၶမ်းၵႂႃႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၼမ်ႉမုၼ်းၸိူဝ်း Happy Water ဢၼ်ဝႃႈၼႆႉၵေႃႈ မၼ်းမိူၼ်ယႃႈမဝ်းၵမ်ၼၼ်ႉယဝ်ႉၶႃႈ။ သင်ၸိူဝ်ႉၼင်ႇဝႃႈ ၵိၼ်ယဝ်ႉၼႆၸိုင် ပေႃးဝႃႈၵိၼ်ထႅင်ႈၼႆၵေႃႈ တေလႆႈၵိၼ်တိူဝ်းၼမ်မႃး မၼ်းတိတ်းၸပ်းၼၼ်ႉၼႃႇၼေႃႈ တိတ်းၸပ်းႁေ ပေႃးၵိၼ်ၵေႃႈ တေလႆႈတိူဝ်းၵိၼ်ၼမ်တိူဝ်းၼမ်တိူဝ်းႁဵတ်းၼႆ ပေႃးဢမ်ႇၼၼ်ၵေႃႈ မၼ်းတိူဝ်ႉႁၢင်ႈယဝ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ မၼ်းလီၵူဝ်လီၵၢၵ်ႇၸိူင်ႉႁိုဝ် မၼ်းမီးၽေးတေႃႇတူဝ်ၶိင်းႁဝ်းၶႃႈၸိူင်ႉႁိုဝ် ၼမ်ႉမုၼ်းၸိူဝ်းၼႆႉ မၼ်းမီးၽွၼ်းတုမ်ႉယွၼ်ႈတေႃႇၶိူင်ႈဢၢင်ႇၵႃႇတူဝ်ၶိင်းႁဝ်းၶႃႈလၢႆလၢႆမဵဝ်း မိူၼ်ၸိူင်ႉၼင်ႇ ဢွၵ်းဢေႃ လွတ်ႇလူမ်း ထူၺ်ႈၸႂ် ႁူဝ်ၸႂ် ၸိူဝ်းၼႆႉ။ ပေႃးဝႃႈၵိၼ်ၼမ်ၼႃႇႁႅင်းၼႆ တေၸၢင်ႈႁဵတ်းႁႂ်ႈသွၵ်ႉလိုမ်းတူဝ် လိုၼ်းသုတ်းၵေႃႈ လူႉသဵင်ႈသၢႆၸႂ်ၵႂႃႇလႆႈၼႆၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ မၼ်းလီၵူဝ်ၼႃႇၼႆၼေႃႈ ယႃႇပေၶႂ်ႈၸၢမ်းလႃးလႃးၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းလွၵ်းလၢႆးႁႄႉၵင်ႈ တေလႆႈႁႄႉၵင်ႈၸိူင်ႉႁိုဝ်။ ၶေႃႈထီႉၼိုင်ႈ ပေႃးပိူၼ်ႈမႃးၸူဝ်းႁဝ်းၵိၼ် ဢမ်ႇၼၼ်ၵေႃႈ ပၼ်ႁဝ်းၸၢမ်း ပေႃးဝႃႈၼႆၸိုင် ယႃႇပေၸၢမ်းလႃးလႃးၼႆၶႃႈဢေႃႈ။ ဢမ်ႇဝႃႈၽႂ်လႂ်ၸူဝ်းၵေႃႈယဝ်ႉၶႃႈၼေႃႈ ဢူၺ်းၵေႃႉဢူၺ်းသေႇႁႃႉ ၵူၼ်းႁူႉၸၵ်းႁႃႉ ၽႂ်လႂ်ၵေႃႈယဝ်ႉၶႃႈ ယႃႇပေၶႂ်ႈၸၢမ်းၼႆၼေႃႈ လူဝ်ႇလႆႈႁၵ်ႉတူဝ်ႁၵ်ႉၸႂ် လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇလီလီၼႆၶႃႈ။ ၶေႃႈထီႉသွင်ၶႃႈ ႁဝ်းၶႃႈယႃႇပေလႃႈလီႈၵိၼ်ၼမ်ႉသူမ်ႈၸဵမ်းဝၢၼ် တီႈႁဝ်းၶႃႈဢမ်ႇႁူႉၸၵ်းၶႃႈၼေႃႈ။ မၢင်ပွၵ်ႈၼႆႉ ပိူၼ်ႈၵေႃႈတေဢဝ်ၼမ်ႉသူမ်ႈၸဵမ်းဝၢၼ်ဝႃႈသင်ဝႃႈၸိူဝ်းၼႆႉ မႃးယိုၼ်ႈမႃးမႅင်ႇပၼ်ႁဝ်းၵိၼ်ၼႆၶႃႈၼေႃႈ။ ႁဝ်းၵေႃႈယႃႇပေလႃႈလီႈၵိၼ်ၶႃႈ။ ႁႄႉလႄႈ ၼမ်ႉသူမ်ႈၼမ်ႉဝၢၼ် ပေႃးဝႃႈပိူၼ်ႈသႂ်ႇၵွၵ်းႁႄႉတမ်းဝႆႉႁိုင်လႄႈၸိူဝ်းၼႆႉၵေႃႈ ယႃႇပေလႃႈလီႈၵိၼ်ၶႃႈၼေႃႈ။ ႁဝ်းၶႃႈဢမ်ႇႁူႉဝႃႈပိူၼ်ႈဢဝ်ယႃဢီႈသင်သႂ်ႇဝႆႉလႄႈၸိူဝ်းၼႆႉၶႃႈ။ ဢေႃႈ သင်ၸိူဝ်ႉၼင်ႇဝႃႈ ပိုၼ်ႉတီႈဢၼ်ႁဝ်းၶႃႈၵႂႃႇလႄႇၵႂႃႇႁၢင်ႈၼႆႉ မၼ်းမီးဝႆႉယႃႈ မၼ်းမီးဝႆႉလွင်ႈၸႂ်ႉတိုဝ်းၼမ်ႉမူၼ်ႈသိူဝ်းဝႃႈသင်ဝႃႈၸိူဝ်းၼႆႉ လူဝ်ႇလႆႈၶတ်းၸႂ်ငိူင်ႉဝႄႈၵမ်းလဵဝ်ယဝ်ႉဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈမႃးတီႈ Day One Center တႅမ်ႈတၢင်ႇဝႆႉၼႆၶႃႈ။ ဢၼ်ၼမ်ႉမူၼ်ႈသိူဝ်း Happy Water ၼႆႉ ပေႃးဝႃႈဢဝ်ပၵ်းပိူင်မၢႆမီႈဝႃႈၼႆ မၼ်းၵေႃႈဢမ်ႇၸွမ်းပၵ်းပိူင်ၶႃႈၼေႃႈ မၼ်းၵေႃႈၽိတ်းပၵ်းပိူင်ဝႆႉႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ တေလႆႈဝႃႈၸိူင်ႉႁိုဝ် မၢင်ပိုၼ်ႉတီႈတႄႉၵေႃႈ ပေႃးဝႃႈၶဝ်ၵႂႃႇႁူပ်ႉထူပ်းဝႃႈ ပိုၼ်ႉတီႈတီႈၼႆႈမီးလွင်ႈၸႂ်ႉတိုဝ်းၼႆ ပိူၼ်ႈၵေႃႈတိူင်ႇလၢတ်ႈၸဝ်ႈၼႃႈတီႈၶဝ်လႆႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တီႈၼႂ်းမိူင်းႁဝ်းတႄႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေၼႆ မၢင်ပွၵ်ႈမၢင်လႂ် တႃႇတေတိူင်ႇလၢတ်ႈဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉတႄႉ ၼႂ်းလွင်ႈၼႆႉၶႃႈၼႃႇ ၶႃႈတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ် ၵူၼ်းၼုမ်ႇၶႃႈၼေႃႈ ၼွင်ႉယိင်းၼွင်ႉၸၢႆးၶဝ်ၼႆၶႃႈၼႃႇ။ ႁဝ်းၶႃႈလူဝ်ႇလႆႈႁၵ်ႉတူဝ်ၸဝ်ႈၵဝ်ႇၼမ်ၼမ်ၶႃႈၼေႃႈ ယႃႇပေဢဝ်တူဝ်ၸဝ်ႈၵဝ်ႇၼႆႉ ၶဝ်ႈၵႂႃႇၼႂ်းသဵၼ်ႈတၢင်းတီႈဢၼ်ၸၢင်ႈပဵၼ်ၽေးၶႃႈၼေႃႈ။ ၶႂ်ႈႁႂ်ႈၵူႈၵေႃႉဝူၼ်ႉဝႃႈ ၵူၼ်းႁဝ်းၶႃႈၵူႈၵေႃႉၼႆႉ တႃႇတေၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၼႆၵေႃႈ မၼ်းဢမ်ႇငၢႆႈငၢႆႈၶႃႈၼႃႇ။ မိူဝ်ႈဝႃႈႁဝ်းၶႃႈပဵၼ်ၵူၼ်းမႃးယဝ်ႉၼၼ်ႉၼႆ ဢမ်ႇဝႃႈႁဝ်းၶႃႈတေၵိူတ်ႇတီႈလႂ် ယူႇဝႆႉတီႈၼႂ်းငဝ်းလၢႆးဢီႈသင်ၵေႃႈယဝ်ႉ ႁဝ်းၶႃႈယႃႇပေပွႆႇၽဝၸၢတ်ႈပၢၼ်ႁဝ်းၼေႃႈ။ မၢင်ၵေႃႉၼႆႉၵေႃႈ ဝူၼ်ႉဝႃႈၸဝ်ႈၵဝ်ႇၼႆႉ ဢမ်ႇမီးယိူင်းဢၢၼ်း ဢမ်ႇမီးဢၼႃႇၵၢတ်ႈ ဢမ်ႇမီးဢၼႃႇၶူတ်ႉယဝ်ႉ ၶႂ်ႈႁဵတ်းသင်ၵေႃႈႁဵတ်း ႁွတ်ႈလူင်းၵႂႃႇႁဵတ်းၼႆ ယႃႇပေဝူၼ်ႉၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈလူဝ်ႇလႆႈဢဝ်ၶေႃႈၵႂၢမ်းဢၼ်ဝႃႈ ၵူၼ်းႁဝ်းၶႃႈၼႆႉ လိူၵ်ႈၵိူတ်ႇဢမ်ႇလႆႈ ၵူၺ်းၵႃႈဝႃႈ ႁဝ်းၶႃႈလိူၵ်ႈသဵၼ်ႈတၢင်းတီႈတေပႆလႆႈ တႃႇၸၢတ်ႈပၢၼ်ႁဝ်းႁဵတ်းၼႆၼေႃႈ။ ဢေႃႈ မိူင်းၵူၼ်းၼႆႉ မၼ်းမီးဢီႈသင်တီႈလီသူၼ်ၸႂ် တင်းၼမ်တင်းလၢႆၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈၶတ်းၸႂ်ၶႃႈၼေႃႈ ၶတ်းၸႂ်ႁႃတၢင်းႁူႉပိင်ႇၺႃႇ ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆးၶႃႈ ၶတ်းၸႂ်ႁႃတိုဝ်ႉတၢင်းၶႃႈ။ ဝူၼ်ႉဝႃႈ ပေႃးဝႃႈႁဝ်းၶႃႈၶတ်းၸႂ်ဝႃႈသင်ဝႃႈၼႆ ဝၼ်းၼိုင်ႈမႃး ႁဝ်းၶႃႈတေလႆႈဢၼႃႇၵၢတ်ႈတီႈဢၼ်လီၶိုၼ်ႈယႂ်ႇယူႇႁဵတ်းၼႆၶႃႈၼႃႇ။ ၵေႃႈယွၼ်းပၼ်ႁႅင်းၸႂ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် ၼွင်ႉၼွင်ႉၶဝ်တင်းၼမ်တင်းလၢႆၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။